မႂ်ႇသုင်ၶႃႈ။ ဢေႃႈၶႃႈ တၢင်းၵျေးၸူးၽြႃးပဵၼ်ၸဝ်ႈ။ ဝၼ်းမိူဝ်ႈၼႆႉ ၽြႃးပဵၼ်ၸဝ်ႈၼႆႉၵေႃႈ ဢွၼ်သူင်ႇ ႁွတ်ႈထိုင်မႃးတီႈဝဵင်းၵဵင်းမႂ်ႇ ၸိုင်ႈထႆး ၵႃႈတီႈသူၼ်ဢေႇတိၼ်ႇ တီႈၼႂ်းၵၢင်ဝဵင်းၵဵင်းမႂ်ႇယူႇၶႃႈဢေႃႈ။ ဢေႃႈၶႃႈ ဝၼ်းမိူဝ်ႈၼႆႉ တင်းႁဝ်းၶႃႈပီႈၼွင်ႉ တၢင်းဢၼ်တႃႇတေလႆႈႁူမ်ႈၵၼ် ဢဝ်ဢဵၼ်ဢဝ်ႁႅင်း ၼႂ်းၶေႃႈၵႂၢမ်းတြႃးၽြႃးပဵၼ်ၸဝ်ႈၼၼ်ႉၸိုင် ၶႃႈႁဝ်းၼႆႉၵေႃႈ လႆႈၽတ်းဢၢၼ်ႇ သမ်ႇမႃႇၵျၢမ်းလိၵ်ႈ တၢင်းဢၼ်ၽြႃးပဵၼ်ၸဝ်ႈမီးႁဵၼ်းပၼ် ဢၼ်မီးၼႂ်းၵျၢမ်း ၵႃႇလႃႇတိ မၢႆ 5 တွၼ်ႈ 13 ၼၼ်ႉယူႇၶႃႈဢေႃႈ။ ပုၼ်ႈသူၸမ်ႉ ပီႈၼွင်ႉၶဝ်ဢိူၺ်း၊ သူလႆႈၶၢမ်ႇတၢင်းဢၼ်ႁွင်ႉဢဝ် ႁႂ်ႈလႆႈလွတ်ႈလႅဝ်းယဝ်ႉ။ ယႃႇပေဢဝ်တၢင်းဢၼ်လွတ်ႈလႅဝ်းသူၼၼ်ႉ ပဵၼ်ၶိူင်ႈၸႂ်ႉၶိူင်ႈတိုဝ်း ပုၼ်ႈဢၵျူဝ်းတူဝ်ၼိူဝ်ႉလိူတ်ႈသူသေၵမ်း။ ပိူဝ်ႈၼႆလႄႈ သူဢွၼ်ၵၼ်ပွင်ဢၵျူဝ်းတီႈၵၼ်လူၺ်ႈ တၢင်းၸႂ်မႅတ်ႉတႃႇတႃႉ ၼႆၶႃႈဢေႃႈ။ ဢေႃႈၶႃႈ ဝၼ်းမိူဝ်ႈၼႆႉ ႁဝ်းၶႃႈတေလႆႈႁၼ် ၵူၼ်းၵေႃႉဢၼ်လွတ်ႈလႅဝ်းလႄႈ ဢမ်ႇလွတ်ႈလႅဝ်း မၼ်းပိူင်ႈၵၼ်ၵႂႃႇၵၼ်ၸိူင်ႉႁိုဝ်ၼႆၶႃႈဢေႃႈ။ ဢေႃႈၶႃႈ ဝၼ်းမိူဝ်ႈၼႆႉ ၵူၼ်းၵေႃႉဢၼ်ဢမ်ႇလွတ်ႈလႅဝ်း ၽၢႆႇတူဝ်ၸႂ်ဝိၺိၺ်ႇ မီးတင်းၼမ်ၶႃႈ။ ၵူၼ်းၵေႃႉဢၼ်လွတ်ႈလႅဝ်းၼႆႉသမ်ႉ မီးၵမ်ႈဢေႇၶႃႈဢေႃႈ။ ဢေႃႈၶႃႈ ဝၼ်းမိူဝ်ႈၼႆႉ ၶႃႈႁဝ်းႁွတ်ႈမႃး ၼႂ်းၸိုင်ႈထႆး ၼႂ်းၵဵင်းမႂ်ႇၼႆႉၸိုင် ၸွမ်းၼင်ႇၶႃႈႁဝ်းယုမ်ႇယမ်ဝႃႈ ပီႈၼွင်ႉတႆး ဢၼ်လႅၵ်ႈလၢႆႈၶၢႆႉပုတ်ႈ ယုမ်ႇယမ်ႁပ်ႉဢဝ် ၸဝ်ႈယေႇသုပဵၼ်ၸဝ်ႈၵႄႇၶျွတ်ႈ ဢၼ်မီးၼႂ်းမိူင်းထႆး ၸိုင်ႈထႆးၼႆႉၸိုင် ၵွပ်ႈပိူဝ်ႈဝႃႈ လႆႈႁပ်ႉၶၢမ်ႇဢဝ် ႁႅင်းတၼ်းၶူဝ်း ၼႂ်းဝိၺိၺ်ႇမူတ်းၸၢင်ႇၽြႃးပဵၼ်ၸဝ်ႈ ပဵၼ်ၶဝ်ၸိူဝ်းဢၼ်လႆႈယုမ်ႇယမ် ႁပ်ႉတုင်းဢဝ်ၸဝ်ႈယေႇသုပဵၼ်ၸဝ်ႈၵႄႇၶျွတ်ႈၼၼ်ႉၸိုင် ပွင်ႇဝႃႈပဵၼ်ၶဝ်ၸိူဝ်းဢၼ်လွတ်ႈလႅဝ်း ပူၼ်ႉလွတ်ႈသေ ၼႂ်းတၢင်းဢၼ်ဢမ်ႇလီဢမ်ႇငၢမ်းသေယဝ်ႉ ပဵၼ်ၵေႃႉဢၼ်ယုမ်ႇယမ်ႁပ်ႉတုင်းဢဝ် ၸဝ်ႈယေႇသုပဵၼ်ၸဝ်ႈၵႄႇၶျွတ်ႈ ပဵၼ်လွင်ႈတၢင်းဢၼ် လႆႈပဵၼ်ၵေႃႉဢၼ်လွတ်ႈလႅဝ်း ၽၢႆႇတူဝ် ၽၢႆႇၸႂ် ဝိၺိၺ်ႇ သၢမ်ပႃးၼေႃႈ တႃႇတေလႆႈပွင်ပဵၼ်ဢၵျူဝ်း ပုၼ်ႈၵူၼ်းတင်းၼမ်ၵႂႃႇမိူဝ်းၼႃႈၼၼ်ႉၸိုင် ၶႃႈႁဝ်းယုမ်ႇယမ်ၶႃႈဢေႃႈ။ ၵွပ်ႈၼႆလႄႈ ဝၼ်းမိူဝ်ႈၼႆႉၶႃႈ ပီႈၼွင်ႉၸိူဝ်းဢၼ်ဢမ်ႇပႆႇလွတ်ႈလႅဝ်း ၽၢႆႇတူဝ်ၸႂ်ဝိၺိၺ်ႇ တႃႇတေလွတ်ႈလႅဝ်းဢၼ်ဝႃႈၼၼ်ႉ ၼင်ႇႁိုဝ်ႁဝ်းၶႃႈပီႈၼွင်ႉတင်းလၢႆ ပေႃးတေလႆႈယုမ်ႇယမ်တမ်းၸႂ် လွင်ႈဢၼ်ဝႃႈ ၸဝ်ႈယေႇသုပဵၼ်ၸဝ်ႈၵႄႇၶျွတ်ႈ တေဢွၼ်သူင်ႇၶၢဝ်းတၢင်း ၽဝႁဝ်းၶႃႈၵႂႃႇမိူဝ်းၼႃႈၼေႃႈ တေလုမ်းလႃးၵႅတ်ႇၶႄႁႄႉၵင်ႈၼေႃႈ တေၵႄႇၶျွတ်ႈဢဝ်ႁဝ်းၶႃႈ ၼႂ်းၸၢတ်ႈၼႆႉၵမ်းလဵဝ်ၼေႃႈ ၸၢတ်ႈၼႆႉ ၶိင်ႇၶၢဝ်းယၢမ်းမိူဝ်ႈလဵဝ် သင်ႁဝ်းၶႃႈႁပ်ႉတုင်းဢဝ်ၸဝ်ႈယေႇသု ပဵၼ်ၸဝ်ႈၵႄႇၶျွတ်ႈၼႆၵေႃႈ ပွင်ႇဝႃႈပဵၼ်ၵူၼ်းၵေႃႉဢၼ်လွတ်ႈလႅဝ်း ပူၼ်ႉလွတ်ႈသေ ၼႂ်းဢၼ်ဢမ်ႇလီဢမ်ႇငၢမ်းယဝ်ႉၶႃႈဢေႃႈ။ ၵွပ်ႈၼႆ ၶႃႈႁဝ်းၼႆၵေႃႈ ၶႂ်ႈပၼ်ဢဵၼ်ပၼ်ႁႅင်းဝႃႈ ၵူၼ်းၵေႃႉဢၼ်လွတ်ႈလႅဝ်းၼၼ်ႉ မီးတၢင်းၼိမ်ၸႂ် မီးတၢင်းၸူမ်းသိူဝ်းမူၼ်ႈပျေႃႇ ၼႂ်းဝိၺိၺ်ႇမူတ်းၸၢင်ႇၽြႃးပဵၼ်ၸဝ်ႈလႄႈ မိူဝ်ႈဢၼ်ဢသၢၵ်ႈလိပ်းၵႂႃႇမႃး ႁဵတ်းသၢင်ႈၼႃႈၵၢၼ်ၽႂ်မၼ်းၼၼ်ႉၸိုင် ႁဝ်းၶႃႈပီႈၼွင်ႉ တေလႆႈႁၼ်သၢၵ်ႈသေႇ တၢင်းဢၼ်ဢွင်ႇမႅင်ႇထၢင်ႇသႃး ႁႂ်ႈလႆႈပူၼ်ႉလွတ်ႈသေ ၽေးတၢင်းယႃႉတၢင်းၵဝ်း တၢင်းဢၼ်ၸုမ်ႇၸၢမ်းယႃႉယုၵ်ႉ ၽေးတၵႃႉၽေး ႁဝ်းၶႃႈတေလႆႈလွတ်ႈလႅဝ်း ပူၼ်ႉလွတ်ႈလႆႈ ၵွပ်ႈပိူဝ်ႈၽြႃးပဵၼ်ၸဝ်ႈ ဢၼ်မီးယူႇလူၺ်ႈၵၼ်တင်းႁဝ်းၶႃႈၼၼ်ႉၶႃႈဢေႃႈ။ ဢေႃႈၶႃႈ ၵွပ်ႈၼႆ ဝၼ်းမိူဝ်ႈၼႆႉၼေႃႈ ႁဝ်းၶႃႈၼင်ႇၵၼ်ၵၼ် ဝႆႉဝၢင်းၸႂ် ႁႂ်ႈလႆႈမီး ၸႂ်ႁၵ်ႉမႅတ်ႉတႃႇၼိူဝ်တေႃႇၵၼ်သေလႄႈ သိုပ်ႇယိုၼ်ႈၽႄပၼ်ၵၼ် ပုၼ်ႈတႃႇၵႃႈပီႈၵႃႈၼွင်ႉ ငိူၼ်ႈၸိူဝ်ႉၶိူဝ်းႁဝ်းၶႃႈတင်းလၢႆ ပေႃးတေလႆႈလွတ်ႈလႅဝ်းၼေႃႈ ပေႃးတေလႆႈပဵၼ်ၵူၼ်းၵေႃႉဢၼ်လွတ်ႈလႅဝ်း ႁႂ်ႈလႆႈၶၢမ်ႇထိုၵ်ႈဢဝ် တၢင်းဢၼ်ၽြႃးပဵၼ်ၸဝ်ႈ မီးႁႅၼ်းၶိုင်ပွင် ၼႂ်းၸူဝ်ႈတႃႇသၢၵ်ႈႁဝ်းႁႃး ပီႈၼွင်ႉၵၼ်ၵႂႃႇမိူဝ်းၼႃႈသေၵမ်းၼႆ ၶႂ်ႈဢဝ်တင်းၶေႃႈၵႂၢမ်းတြႃးၽြႃးပဵၼ်ၸဝ်ႈ ဢိတ်းဢွၼ်ႇၼိုင်ႈလႄႈ ႁႂ်ႈလႆႈသိုပ်ႇယိုၼ်ႈပၼ်ဢဵၼ်ပၼ်ႁႅင်း ၵႃႈပီႈၵႃႈၼွင်ႉၶဝ် မီးၸိူင်ႉၼင်ႇၼႆယူႇၶႃႈဢေႃႈ။ ဢေႃႈၶႃႈ ယိၼ်းၸူမ်းၶွပ်ႈၸႂ်တင်းသဵင်ႈၶႃႈဢေႃႈ။ ယွၼ်းႁႂ်ႈၽြႃးပဵၼ်ၸဝ်ႈ ပၼ်ၽွၼ်းလီမင်ႇၵလႃႇသေၵမ်းၶႃႈ။ မႂ်ႇသုင်ၶႃႈ။